မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 19 လိူၼ်ထူၼ်ႈ 3 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တပ်ႉသိုၵ်းႁူမ်ႈတုမ်သိုၵ်းၶၢင် KIA ၶဝ်ႈယိုဝ်းသၢႆသိုၵ်း ၶႅမ်ႉႁႅင်းသိုၵ်းမၢၼ်ႈ တပ်ႉမ 77 တီႈၵၢတ်ႇသႃႇ ႁဵတ်းႁႂ်ႈၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ် လူႉယႂ်ႇသုမ်းလူင် လူႉတၢႆၼမ်ၼႆၶႃႈဢေႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ ၽူႈမီးပုၼ်ႈၽွၼ်း ၽၢႆႇတပ်ႉသိုၵ်းၶၢင် KIA ၵေႃႉၼိုင်ႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၶဝ်ဝႃႈ တပ်ႉသိုၵ်းပွင်းၸု သိုၵ်းၶၢင် KIA ၼိုင်ႈၸုမ်း လိုပ်ႈလမ်းတိုၵ်းတေႃး သၢႆသိုၵ်းထႅမ်ႁႅင်း ၶွင်ႇသီႇသိုၵ်းမၢၼ်ႈ တပ်ႉ 77 ဢၼ်ပၢႆႈၵႂႃႇတၢင်းၵၢတ်ႇသႃႇ တိူင်းၸႄႈၵႅင်းၼၼ်ႉသေလႄႈ တီႉၺွပ်းလႆႈဝႆႉ ၵူၼ်းသိုၵ်းဢၼ်လွတ်ႈသၢႆၸႂ် 34 ၵေႃႉ ဝႃႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 15 လႄႈ ၼႂ်းဝၼ်းထီႉ 16 လိူၼ်ထူၼ်ႈ 3 ပူၼ်ႉမႃးၼႆႉ ဢၼ်ပဵၼ်သၢႆသိုၵ်း ၶွင်ႇသီႇသိုၵ်းမၢၼ်ႈ 150 ၵေႃႉ တပ်ႉမ 77 ဢၼ်လုၵ်ႉတၢင်းၵၢတ်ႇသႃႇသေလႄႈ မႃးၽိူမ်ႉထႅမ်ႁႅင်းသိုၵ်းၶဝ် တၢင်းၼွင်လူင် ဢိၼ်းတေႃႇၼၼ်ႉ လႆႈႁူႉဝႃႈ ထုၵ်ႇၺႃးတပ်ႉပွင်းၸုသိုၵ်းၶၢင် KIA ႁူမ်ႈၵၼ်တင်း PDF ၶဝ်သေလႄႈ ပႂ်ႉႁႄႉတတ်းတိုၵ်းယိုဝ်းသေ ၵူၼ်းသိုၵ်းမၢၼ်ႈ လႆႈလူႉတၢႆၵႂႃႇ 40 ၵေႃႉလႄႈ တီႉၺွပ်းလႆႈတူဝ်လိပ်း 30 ၵေႃႉ ယိုတ်းလႆႈၶိူင်ႈၵွင်ႈၵၢင်ႇလႄႈ မၢၵ်ႇၵွင်ႈတင်းၼမ်ၼႆၶႃႈဢေႃႈ။ သိုပ်ႇသေၼႆႉ ဝၢႆးသေၶဝ်ထုၵ်ႇၺႃးတိုၵ်းယဝ်ႉ လႆႈႁူႉဝႃႈ လုၵ်ႈတပ်ႉၶွင်ႇသီႇသိုၵ်းမၢၼ်ႈ သၢႆသိုၵ်းၶဝ် တႅၵ်ႇယၢႆႈၵၼ်သေလႄႈ ပၢႆႈၵႂႃႇတၢင်းၵၢတ်ႇသႃႇၼၼ်ႉလႄႈ လႆႈထုၵ်ႇတင်းတပ်ႉပွင်းၸုသိုၵ်းၶၢင် KIA PDF ၶဝ် လိုပ်ႈလမ်းတိုၵ်းယိုဝ်းၸွမ်းတၢင်းလင်ထႅင်ႈၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 3 ပူၼ်ႉမႃးၼႆႉၵေႃႈ တၢင်းၽၢႆႇတပ်ႉပွင်းၸုသိုၵ်းၶၢင် KIA လႄႈ PDF ၶဝ် တီႉၺွပ်းလႆႈၵူၼ်းသိုၵ်း ၼႂ်းသၢႆသိုၵ်းၶွင်ႇသီႇသိုၵ်းမၢၼ်ႈထႅင်ႈ သီႇၵေႃႉသေယဝ်ႉ ၵူၼ်းသိုၵ်းမၢၼ်ႈ ဢၼ်ထုၵ်ႇတပ်ႉပွင်းၸုၶဝ် တီႉၺွပ်းလႆႈတူဝ်လိပ်းၶဝ် တင်းမူတ်းၼၼ်ႉ တေမီးၵႂႃႇ 34 ၵေႃႉ ဝႃႈၼႆၶႃႈ။ လုၵ်ႈၸုမ်းၶွင်ႇသီႇသိုၵ်းမၢၼ်ႈ ဢၼ်ပၢႆႈလွတ်ႈၵႂႃႇ ၵိုတ်းဝႆႉၸိူဝ်းၼၼ်ႉၵေႃႈ တင်းတိုၵ်ႉသိုပ်ႇလိုပ်ႈလမ်းတီႉၺွပ်းယူႇသေလႄႈ တိုၵ်ႉႁဵတ်းသၢင်ႈ သိုပ်ႇၵူတ်ႇထတ်းၽဵဝ်ႈလၢင်ႉၼႃႈလိၼ်ယူႇထႅင်ႈၼႆၶႃႈ။ ၽူႈမီးပုၼ်ႈၽွၼ်း ၽၢႆႇသိုၵ်းၶၢင် KIA ၵေႃႉၼိုင်ႈ လၢတ်ႈၼႄဝႃႈ ႁဝ်းၶႃႈတီႉၺွပ်းလႆႈသိုၵ်းမၢၼ်ႈထႅင်ႈသီႇၵေႃႉ ဢၼ်လႅၼ်ႈပၢႆႈၵႂႃႇၸူးတီႈၵၢတ်ႇသႃႇၼၼ်ႉသေလႄႈ ၽၢတ်ႇဢွၵ်ႇၸုမ်းၶဝ်ၼၼ်ႉယဝ်ႉ။ တင်းမူတ်းၼႆႉ တီႉၺွပ်းလႆႈသိုၵ်းမၢၼ်ႈ ႁူမ်ႈတင်းသဵင်ႈ 34 ၵေႃႉသေလႄႈ ၵူၼ်းသိုၵ်းမၢၼ်ႈ ဢၼ်ပၢႆႈလွတ်ႈသေ ၵိုတ်းဝႆႉၸိူဝ်းၼၼ်ႉၵေႃႈ တိုၵ်ႉသိုပ်ႇလိုပ်ႈလမ်းၶႂ်ႈႁႃၸွမ်းယူႇ၊ ၵၢၼ်ၵွတ်ႇလၢင်ႉၼႃႈလိၼ်ၵေႃႈ တိုၵ်ႉႁဵတ်းသၢင်ႈယူႇ ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ လွင်ႈဢၼ်တၢင်းၽၢႆႇတပ်ႉသိုၵ်းၶၢင် KIA ၼႆၶႃႈ။ ၵွပ်ႈပိူဝ်ႈဝႃႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၼႆႉ တင်းတိုၵ်ႉသိုပ်ႇထႅမ်ႁႅင်းသိုၵ်း ပိူဝ်ႈတႃႇတေမိူဝ်းတိုၵ်းယိုဝ်းၶိုၼ်းသိုၵ်းၶၢင် KIA တီႈၼႂ်းၸႄႈမိူင်းၶၢင်လႄႈ တၢင်းၽၢႆႇသိုၵ်းၶၢင် KIA ၶဝ် လႆႈၸတ်းသိုၵ်းမုတ်းသေလႄႈ ပႂ်ႉမူၵ်းယိုဝ်းၶွင်ႇသီႇသိုၵ်းမၢၼ်ႈ ဢၼ်တေမိူဝ်းထႅမ်ႁႅင်း တီႈမိူင်းၶၢင်ၼၼ်ႉၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၽူႈၶဝ်ႈၸုမ်းသိုၵ်း PDF လႆႈၽိတ်းမေႃးၵၼ်သေလႄႈ ဢဝ်မိတ်ႈတႅင်းၵၼ် တီႈ 105 လၵ်း ဢမ်ႇၼၼ် 105 လၵ်း မူႇၸေႊ မၢတ်ႇၸဵပ်းၼိုင်ႈၵေႃႉၼႆၶႃႈ။ ဝၢႆးသေ ၸုမ်းမႆႉလီပွတ်းႁွင်ႇ သၢမ်ၸုမ်း ႁူမ်ႈၵၼ်ၵုမ်းၵမ်လႆႈ 105 လၵ်း ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇယဝ်ႉၼၼ်ႉ တပ်ႉၵႅတ်ႇၶႄၵူၼ်းမိူင်း PDF မီးလွင်ႈၽိတ်းမေႃးၵၼ်သေလႄႈ ဢဝ်မိတ်ႈတႅင်းၵၼ်ၼႆ ၽူႈၸၢႆးၵေႃႉၼိုင်ႈ ဢၼ်မီးတၢင်းႁူႉလွင်ႈၼႆႉ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၶဝ်ဝႆႉၼင်ႇၼႆ။ မိူဝ်ႈၼႂ်းဝၼ်းထီႉ 15 လိူၼ်ထူၼ်ႈ 3 2025 ၶၢဝ်းယၢမ်းၵၢင်ၼႂ် 8 မူင်းၼၼ်ႉ ၽူႈၶဝ်ႈၸုမ်းတပ်ႉၵႅတ်ႇၶႄၵူၼ်းမိူင်း PDF ဢၼ်ယူႇပႃႈတႂ်ႈ လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG သွင်ၵေႃႉလႄႈ ၸုမ်း PDF ဢၼ်တူင်ႉၼိုင်ၽၢႆႇတႂ်ႈ TNLA ၸီႉၼႄတၢင်းၼၼ်ႉ ဢုပ်ႇဢူဝ်းၵၼ် လွင်ႈၵၢၼ်ငၢၼ်းၼႂ်းၼႃႈလိၼ် ၵႃႉၶၢႆ 105 လၵ်း ဝႃႈၼႆၶႃႈ။ မိူဝ်ႈတႄႇမၼ်း ၶဝ်မႃးဢုပ်ႇၵၼ် လွင်ႈၵၢၼ်ငၢၼ်းၵၼ်ၶႃႈ။ ဝၢႆးသေၼၼ်ႉၵေႃႈ ၶဝ်သွင်ၵေႃႉ ပၵဖ ဢဝ်မိတ်ႈတႅင်း PDF တီႈၶေႃးလႄႈ တီႈလင် PDF ဢၼ်ထုၵ်ႇမိတ်ႈတႅင်းၼၼ်ႉ ၶဝ်ဢဝ်မိတ်ႈဢၼ်တိုၵ်ႉမီးတီႈမိုဝ်းမၼ်းၼၼ်ႉ တႅင်းၶေႃးမၼ်းၶႃႈယဝ်ႉ။ ၽွင်းမိူဝ်ႈပိူၼ်ႈၶဝ်ႁၢမ်ႈၶဝ်ၼၼ်ႉ ၶဝ်သွင်ၵေႃႉ ဢိုတ်းၽၵ်းတူသေလႄႈ ဢွၵ်ႇပၢႆႈၵႂႃႇ ဝႃႈၼႆၶႃႈ။ ၽူႈၸၢႆးၵေႃႉဢၼ်ထုၵ်ႇတႅင်းၼၼ်ႉၼႆၶႃႈ ပဵၼ်ၵူၼ်းၸၢႆး ဢႃႇယု 22 ပီ ပဵၼ်ၵူၼ်းသိုၵ်းၼႂ်းၸုမ်း လူဝ်ႇၶေႃႇ PDF ၵေႃႉၼိုင်ႈသေလႄႈ လႆႈႁူႉဝႃႈ လိူဝ်သေၺႃးမိတ်ႈတႅင်းယဝ်ႉ လႆႈထုၵ်ႇၺႃးပေႃႉထုပ်ႉလႄႈ ၼိၵ်ႇၸၢၵ်ႈထႅင်ႈ ဝႃႈၼႆၶႃႈ။ ၵူၼ်း PDF သွင်ၵေႃႉ ဢၼ်ဢဝ်မိတ်ႈတႅင်းၼၼ်ႉၵေႃႈ ဢဝ်ၵႂႃႇပႃးတင်းၵွင်ႈမၼ်းၼိုင်ႈလဝ်း၊ လူတ်ႉၵႃးၼိုင်ႈလမ်း၊ ႁိူၼ်းၽူၼ်းသွင်လုၵ်ႈ၊ ၶူဝ်းၼုင်ႈ PDF ၼိုင်ႈၸုမ်ႇလႄႈ ငိုၼ်းၵမ်ႈၽွင်ႈသေ ဢွၵ်ႇပၢႆႈၵႂႃႇ ဝႃႈၼႆၶႃႈ။ ၽူႈၸၢႆးၵေႃႉဢၼ်ၺႃးတႅင်းၼၼ်ႉ ယၢမ်းလဵဝ် လႆႈယူတ်းယႃတူဝ်ဝႆႉယူႇသေလႄႈ ၽၢႆႇပၵ်းပိူင်မၢႆမီႈ TNLA လႄႈ ၽူႈမီးပုၼ်ႈၽွၼ်း ၽၢႆႇၵဵဝ်ႇၶွင်ႈၶဝ် တိုၵ်ႉသွၵ်ႈႁႃ ၵူၼ်းၼႂ်းၸုမ်း ပၵဖ သွင်ၵေႃႉ ဢၼ်ပၢႆႈလွတ်ႈၵႂႃႇၼၼ်ႉယူႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ PDF ၼင်ႇၵၼ်ၵေႃႈ ၶိုၼ်းတႅင်းၵၼ်ၶိုၼ်းၼႆၶႃႈ။ PDF ဢၼ်ၺႃးတႅင်းၼႆႉ ပဵၼ် PDF ဢၼ်ယူႇဝႆႉပႃႈတႂ်ႈသိုၵ်းလွႆ TNLA ၼႆၶႃႈၼေႃႈ။ ဢၼ်မႃးတႅင်း PDF ပႃႈတႂ်ႈသိုၵ်းလွႆ TNLA ၼႆႉ သမ်ႉပဵၼ်ၸုမ်းၵဖၼႆၶႃႈ။ ၶဝ်မႃးဢုပ်ႇၵၢၼ်ငၢၼ်းၵၼ်ၼႆၶႃႈ။ တေပဵၼ်ယွၼ်ႉပိူဝ်ႈၶဝ်ဢုပ်ႇၵႂၢမ်းဢမ်ႇၶဝ်ႈႁူၵၼ်သေလႄႈ မီးလွင်ႈတႅင်းၵၼ်ၵေႃႈ ၸၢင်ႈပဵၼ်လႆႈယူႇၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၽူင်းၸုမ်းၵျႃးၽႅၼ်ႉ ဢၼ်လုၵ်ႉတီႈၼႂ်းၼႃႈလိၼ်သိုၵ်းဝႃႉသေ သူင်ႇၶဝ်ႈၼႂ်းထုင်ႉၵူဝ်းၵၢင်ႉၼၼ်ႉ ထုၵ်ႇတၢင်းၽၢႆႇတပ်ႉသိုၵ်းဝႃႉ UWSA သိမ်းလႆႈတီႈၵိၵ်ႉၽွင်ႇသဵၵ်ႉ ႁူဝ်ပၢင်ႇၼႆၶႃႈ။ သိုဝ်ႇသဵင်ၵူၼ်းၼုမ်ႇဝၢင်းဢွၵ်ႇၼႄဝႃႈ ၽူင်းၸုမ်းၵျႃးၽႅၼ်ႉ ဢၼ်လုၵ်ႉတီႈၼႂ်းထုင်ႉဝႃႉသေလႄႈ ဢၼ်သူင်ႇၶဝ်ႈၸူးၼႂ်းထုင်ႉၵူဝ်းၵၢင်ႉၼၼ်ႉ ထုၵ်ႇတၢင်းၽၢႆႇတပ်ႉသိုၵ်းဝႃႉ UWSA သိမ်းလႆႈတီႈၵိၵ်ႉၽွင်ႇသဵၵ်ႉႁူဝ်ပၢင်ႇၼၼ်ႉ ဝႃႈၼႆၶႃႈဢေႃႈ။ လွင်ႈၼႆႉ ၽၢႆႇၵူတ်ႇထတ်းတပ်ႉသိုၵ်းဝႃႉ UWSA ၶဝ်ထတ်းႁၼ် မိူဝ်ႈၼႂ်းလိူၼ်ထူၼ်ႈ 3 ဝူင်ႈဢွၼ်တၢင်းသုတ်းၼၼ်ႉ ဝႃႈၼႆၶႃႈ။ ၵူၼ်းႁူႉၸွမ်းလွင်ႈၼႆႉၵေႃႉၼိုင်ႈ လၢတ်ႈမၢႆၵႃးဢၼ်ထုၵ်ႇတီႉၺွပ်းလႆႈၼၼ်ႉသမ်ႉ ပဵၼ်မၢႆၵႃးၵူၼ်းလူင်ဝႃႉၶႃႈဢေႃႈ။ ၵမ်ႈၼမ်တႄႉၵေႃႈ ဢမ်ႇသူႈၺွပ်းလႆႈၶႃႈ။ မၢႆၵႃးၵူၼ်းလူင်ဝႃႉ ၵမ်ႈၼမ်တေမီးသုၼ်တၢင်းၼႃႈသွင်တူဝ် ဢမ်ႇၼၼ် ၼႂ်းၵၢင်သၢမ်တူဝ် ၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်သမ်ႉ ထုၵ်ႇၵူတ်ႇထတ်းလႄႈ သိမ်းလႆႈၽူင်းၵျႃးၽႅၼ်ႉ မွၵ်ႈ 100 လုၵ်ႈၼႆႉၶႃႈဢေႃႈ ဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ ထၢင်ႇပဵၼ်ၵႃးၵူၼ်းလူင်ဝႃႉယူႇ ၵူၺ်းၵႃႈ ၵူၼ်းဢၼ်မႃးၸွမ်းၵႃးၼၼ်ႉသမ်ႉ ပဵၼ်ၸၢဝ်းၶႄႇၶႃႈဢေႃႈ ဝႃႈၼႆၶႃႈ။ တီႈႁူဝ်ပၢင်ႇၼၼ်ႉ ဝၢႆးသေမီးၶၢဝ်ႇဝႃႈ ၺွပ်းလႆႈၸုမ်းၵျႃးၽႅၼ်ႉယဝ်ႉ မၢင်ၸိူဝ်း ၼႅတ်ႈဢွၼ်ၵၼ် တေၶၢႆႉၵႂႃႇယူႇတၢင်းၵူဝ်းၵၢင်ႉ ဢမ်ႇၼၼ် တၢင်းၶိၼ်းသူၺ်ႇႁေႃႇ လဝ်ႉၵၢႆႇ လႃႈသဵဝ်ႈ ၸိူဝ်းၼၼ်ႉၵွၼ်ႇ ဝႃႈၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 20 လိူၼ်ၾႅပ်ႉဝႃႇရီႇ 2025 ၼၼ်ႉၵေႃႈ ပလိၵ်ႈႁၢၼ်ၶဝ် တီႉၺွပ်းလႆႈၸုမ်းၵျႃးၽႅၼ်ႉ 105 ၵေႃႉ ၶူဝ်းၸႂ်ႉတိုဝ်းၶဝ် ၼႂ်းပွၵ်ႉမိူင်းပၢၼ်း ဝဵင်းႁူဝ်ပၢင်ႇၼၼ်ႉလႄႈ ယွၼ်ႉၶၢဝ်ႇၼၼ်ႉသေလႄႈ ၵူၼ်းႁဵတ်းၵၢၼ်ၵျႃးၽႅၼ်ႉ တီႈၼမ်ႉတိပ်ႉၼၼ်ႉ မၢင်ၸိူဝ်း ဢွၼ်ၵၼ်ပၢႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း လွင်ႈတူင်ႉၼိုင် တၢင်းၽၢႆႇတပ်ႉသိုၵ်းဝႃႉ UWSA ၶဝ် တီႉၺွပ်းလႆႈၸုမ်းၵျႃးၽႅၼ်ႉ တီႈႁူဝ်ပၢင်ႇၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းမၢၼ်ႈဢွၵ်ႇၶၢဝ်ႇဝႃႈ တီႉၺွပ်းလႆႈၶူဝ်းၶွင်ၵုၼ်ႇၶဝ်ႈ ဢမ်ႇၸွမ်းတြႃး ဢၼ်မီးသၢင်ႈငိုၼ်း 20,000 သႅၼ် ဝႃႈၼႆၶႃႈ။ ၼႂ်းဝၼ်းထီႉ 13 လႄႈ ၼႂ်းဝၼ်းထီႉ 14 လိူၼ်ထူၼ်ႈ 3 ပူၼ်ႉမႃးၼႆႉ သိုၵ်းမၢၼ်ႈတီႉၺွပ်းလႆႈၶူဝ်းၵုၼ်ႇ ၸိူဝ်းတေႃႉၶဝ်ႈမိူင်း လူၺ်ႈဢမ်ႇၸွမ်းပၵ်းပိူင်တြႃး တီႈၼႂ်းတိူင်းဝဵင်းလိူဝ်ႇ မိူင်းယၢင်းၽိူၵ်ႇ မိူင်းမွၼ်း လႄႈ တိူင်းဢေႇယႃႇဝတီႇ တႃႇသၢင်ႈငိုၼ်းသႅၼ်ပွင်းမၼ်း 20,000 ၼႆသေလႄႈ ဢွၵ်ႇၶၢဝ်ႇမႃး မိူဝ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 3 ဝႆႉၼင်ႇၼႆ။ ၼႂ်းဝၼ်းထီႉ 13 လိူၼ်ထူၼ်ႈ 3 2025 ၼၼ်ႉ သိုၵ်းမၢၼ်ႈတီႉၺွပ်းလႆႈၶူဝ်းၵုၼ်ႇ 60 မဵဝ်းပၢႆ ၼိူဝ်ၵႃး 18 လမ်း ဢၼ်ဢမ်ႇမီးဝႂ်ၵမ်ႉထႅမ်ႁပ်ႉၶွင်သင် ႁိမ်းႁူင်းၸၢၵ်ႈ ပႃႇဢၢၼ်ႇ မိူင်းယၢင်းၽိူၵ်ႇၼၼ်ႉ ဝႃႈၼႆၶႃႈ။ လိူဝ်သေၼၼ်ႉၵေႃႈ ၸွမ်းၼင်ႇၵူတ်ႇထတ်း တီႈၼႂ်းမိူင်းမွၼ်း တိူင်းဢေႇယႃႇဝတီႇ လႄႈ တိူင်းဝဵင်းလိူဝ်ႇၼၼ်ႉၵေႃႈ တီႉၺွပ်းလႆႈၶူဝ်းၵုၼ်ႇ ၶူဝ်းၸႂ်ႉတိုဝ်း လႄႈ မႆႉႁိၼ်ၶဵဝ် ၸိူဝ်းၼႆႉ ဢမ်ႇမီးဝႂ်ႁပ်ႉၶွင်ၼၼ်ႉမိူၼ်ၵၼ် ဝႃႈၼႆၶႃႈ။ ၸဝ်ႈၵႃးဝဵင်းလိူဝ်ႇ တူၼ်ႈတီးၵေႃႉၼိုင်ႈလၢတ်ႈဝႃႈ မိူဝ်ႈလဵဝ်ၼႆႉ ၸွမ်းလၢၼ်ႇၸွမ်းၵိၵ်ႉသိုၵ်းမၢၼ်ႈ ထတ်းႁၢဝ်ႈႁႅင်းၼႃႇၶႃႈ။ ၶူဝ်းၵုၼ်ႇဢၼ်သိုဝ်ႉမႃးၸိူဝ်းၼၼ်ႉ ပေႃးဝႃႈမီးဝႂ်ႁပ်ႉၶွင် ၶဝ်သိမ်းဢဝ်ၵႂႃႇၵမ်းလဵဝ်ယဝ်ႉ ဝႃႈၼႆၶႃႈ။ ၵၢၼ်ၵႂၢတ်ႇလၢင်ႉၶူဝ်းၵုၼ်ႇ ဢမ်ႇၸွမ်းပၵ်းပိူင်ၼၼ်ႉ ၼႂ်းလိူၼ်ၼႆႉမႃး သိုၵ်းမၢၼ်ႈပၼ်သူးငိုၼ်း ၸိူဝ်းပၼ်ၶၢဝ်ႇသိုၵ်းမၢၼ်ႈၼၼ်ႉ ၶၼ်ၵုၼ်ႇႁူဝ်ပၢၵ်ႇလႂ် 20% ဝႃႈၼႆၶႃႈ။ ၼႂ်းလိူၼ်ၾႅပ်ႉဝႃႇရီႇ 2025 ၼၼ်ႉၵေႃႈ သိုၵ်းမၢၼ်ႈဢွၵ်ႇၶၢဝ်ႇဝႃႈ ပတ်းပိုၼ်ႉၸိုင်ႈမိူင်းၼႆႉ လႆႈဢဝ်တၢင်းၽိတ်းၵၢၼ်တေႃႉသူင်ႇၵုၼ်ႇ တႃႇ 96 ဢမူႉသေလႄႈ တီႉၺွပ်းလႆႈၶူဝ်းၵုၼ်ႇ ဢၼ်မီးသၢင်ႈငိုၼ်း 20,000 သႅၼ် ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း လွင်ႈတူင်ႉၼိုင် ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ် တီႉၺွပ်းလႆႈၶူဝ်းၵုၼ်ႇ ဢၼ်ဢမ်ႇၶဝ်ႈၸွမ်းပၵ်းပိူင်တြႃး ၼႆၶႃႈၼေႃႈ၊ ဢၼ်ဢမ်ႇၶဝ်ႈၸွမ်းပၵ်းပိူင်မၢႆမီႈမိူင်းႁူမ်ႈတုမ်ၼၼ်ႉ ဝႃႈၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈဢေႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။